ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ဝႆႉၵေႃႈ ၽူႈပၼ်ႁႅင်း ၵူႈၵေႃႉၵေႃႉၶႃႈၼေႃႈ။ ၶႃႈၸၢႆးၼေႃႇငိုၼ်းၼႆႉၶႃႈၼေႃႈ ၽွင်ႈၵႂၢမ်းတီႈ ၽဵင်းၵႂၢမ်းတိုၵ်ႉလိုဝ်းလင်ယူႇ မိူဝ်ႈလဵဝ်ၼႂ်းၶျွင်ႈတိၵ်ႉတွၵ်ႉၼႆႉၶႃႈၼေႃႈ ဢၼ်မီးၸိုဝ်ႈၵႂၢမ်းဝႆႉဝႃႈ ၸွင်ႇၼွင်ႉပႃႈမီးၸူႉၼႆႉၶႃႈၼေႃႈ။ ဢူၺ်းၵေႃႉၶဝ် ယၢမ်ႈတေလႆႈငိၼ်းယၢမ်ႈထွမ်ႇၵၼ်ယူႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ ၶႃႈတေမႃးၶႆႈၼႄလွင်ႈတၢင်းဝႃႈ ၵႂၢမ်းပုၵ်ႈၼႆႉ မၼ်းယၢပ်ႇၽိုတ်ႇၸိူင်ႉႁိုဝ် ၼင်ႇႁိုဝ်လႄႈ မၼ်းလင်ပေႃးတၢၼ်ႇၼႆႉၼႆႉၶႃႈၼေႃႈ။ တေမႃးၶႆႈၼႄဢုပ်ႇဢူဝ်းၼႄပီႈၼွင်ႉၶဝ်ၵူႈၵေႃႉၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ ပႂ်ႉထွမ်ႇတူၺ်းၼႆႉၶႃႈၼေႃႈ။ သင်ဝႃႈ ဢူၺ်းၵေႃႉပီႈၼွင်ႉၶဝ် ယင်းပႆႇယၢမ်ႈလႆႈထွမ်ႇၼႆၵေႃႈ ၶဝ်ႈထွမ်ႇလႆႈၼႂ်းတၢင်းၶျွင်ႈ ယူႇထုပ်ႉ ဝၼ်းမိဝ်းသိၵ်ႉ ရႅၵ်ႉၶွတ်ႉ ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၼႂ်းၶျွင်ႈတိၵ်ႉတွၵ်ႉ ၸၢႆးၼေႃႇငိုၼ်း လႆႈယူႇၼႆႉၶႃႈၼေႃႈ။ ႁူဝ်ၶေႃႈၵႂၢမ်းဝႆႉဝႃႈတႄႉ ၸွင်ႇၼွင်ႉပႃႈမီးၸူႉၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ တေမႃးၶႆႈသေ မႃးဢုပ်ႇဢူဝ်းၼႄပီႈၼွင်ႉႁဝ်းၶဝ်ၼႆႉၶႃႈၼေႃႈ။ လွင်ႈတၢင်းမၼ်းမီးၸိူင်ႉႁိုဝ် ယၢပ်ႇၸိူင်ႉႁိုဝ် ၼင်ႇႁိုဝ်လႄႈ မၼ်းတေလင်ၸိူင်ႉၼႆၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ ပႂ်ႉထွမ်ႇတူၺ်းၼႂ်းၶလိပ်ႉလႆႈၼႆႉၶႃႈၼေႃႈ။ ၽဵင်းၸွင်ႇၼွင်ႉပႃႈမီးၸူႉၼႆႉၼႆႉ ဢၼ်ပဵၼ်ၽူႈတႅမ်ႈၵႂၢမ်း ဢၼ်တီႈတႅမ်ႈဝႆႉပၼ်ၶႃႈတႄႉ ပဵၼ်ပီႈၸၢႆးသၢႆလႅင်းသႂ်ဢေႃႈၼႆႉၶႃႈၼေႃႈ။ ၵူႈၵေႃႉၵေႃႈ ယၢမ်ႈလႆႈယၢမ်ႈႁူႉၸၵ်းၵၼ်ယူႇၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်မိဝ်းသိၵ်ႉ တူၼ်းတရီးမၼ်းတႄႉ ႁဵတ်းတီႈပီႈၵေႃႇၸေႃးၼႆႉၶႃႈၼေႃႈ ယူႇတၢင်းၵဵင်းမႆႇပုၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵွၼ်ႇတီႈတေမႃးပဵၼ်ႁူဝ်ၼႆႉၼႆႉ ၸိူင်ႉႁိုဝ်ၼႆ ၶႃႈတေၶႆႈၼႄၼႆႉၶႃႈၼေႃႈ။ ၵႂၢမ်းပုၵ်ႈၼႆႉတႄႉ လႆႈပီႈၸၢႆးသၢႆလႅင်းသႂ်ၶဝ် လႆႈတႅမ်ႈဝႆႉပၼ်ႁိုင်ယဝ်ႉၼႆႉၶႃႈၼေႃႈ။ ၼႃႈတေမွၵ်ႈ 2 ပီပၢႆပၢႆယူႇၼႆႉၶႃႈၼေႃႈ။ ၵေႃႈ ၸင်ႇတေမႃးႁဵတ်းပွႆႇဢွၵ်ႇ မိူဝ်ႈတူၼ်ႈပီမႂ်ႇထႆးၼႆႉၼႆႉၶႃႈၼေႃႈ။ သူင်ႇတူၼ်းတရီးမိူဝ်းႁဵတ်းတီႈၵဵင်းမႆႇ ယဝ်ႉၵေႃႈ တိုၵ်ႉပွႆႇဢွၵ်ႇတီႈပီမႂ်ႇထႆးၼႆႉၼႆႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ႁဵတ်းတူၼ်းတရီးဢွၵ်ႇမႃးၼႆႉၵေႃႈ မႃးထၢႆႇ MV ၼႃႈတီႈမိူဝ်ႈလိူၼ်ပူၼ်ႉၼၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၸင်ႇပွႆႇဢွၵ်ႇလူင်းၼႂ်းၶျွင်ႈယူႇထုပ်ႉ လႄႈ ၶျွင်ႈတိၵ်ႉတွၵ်ႉၼႆႉၶႃႈၼေႃႈ။ ဢၼ်ပဵၼ်ၵႂၢမ်းပုၵ်ႈၼႆႉ ၸွင်ႇၼွင်ႉပႃႈမီးၸူႉၼႆႉတႄႉ လႆႈမီးၶၢဝ်းယၢမ်းတၼ်းသေ လႆႈမိူဝ်းဢတ်းတီႈဝဵင်းၵဵင်းမႆႇၼႆႉၶႃႈၼေႃႈ။ မိူဝ်းဢတ်းတီႈပီႈၵေႃႇၸေႃး ၽူႈၵူၼ်းဢၼ်တီႈႁဵတ်းမိဝ်းသိၵ်ႉပၼ်ၼၼ်ႉၼႆႉၶႃႈၼေႃႈ။ မိူဝ်းဢတ်းယဝ်ႉၵေႃႈ မိၵ်ႉ ယဝ်ႉၵေႃႈ ၸင်ႇလႆႈမႃးထၢႆႇ MV မိူဝ်ႈလိူၼ်ပူၼ်ႉပုၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ပွႆႇလူင်း ဢၼ်တီႈမၼ်းလိူမ်ႈ ဢူၺ်းၵေႃႉလိူမ်ႈႁူႉၸၵ်းၵၼ် လိူမ်ႈလင်ၼႆႉၼႃႇ တီႈၶျူင်ႈလိူၼ် တူၼ်ႈလိူၼ်ၼႆႉၼႆႉၶႃႈၼေႃႈ။ ၵေႃႈလိူမ်ႈမီးၸိုဝ်ႈသဵင်ၼႂ်းတိၵ်ႉတွၵ်ႉ မီးဢူၺ်းၵေႃႉၶဝ်လဵၼ်ႈပၼ်ႁႅင်းသေမႃးလႄႈလႄႈၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈၼၼ်ႉလႄႈ ဢူၺ်းၵေႃႉၵေႃႈ ၼၼ်ႉလႄႈ ၵႂႃႇလၢႆတီႈလၢႆတၢင်းၼႆႉၶႃႈၼေႃႈ။ ၵႂၢမ်းႁူဝ်ၼႆႉၵေႃႈ လိုဝ်းလင်မႃးၼႆႉၶႃႈၼေႃႈ။ ၵေႃႈႁူႉၸၵ်းၵၼ်လၢႆၵေႃႉၼႆႉၶႃႈၼေႃႈ။ ၸၢႆးၼေႃႇငိုၼ်းၼႆႉၶႃႈၼေႃႈ။ ၸိုဝ်ႈၸၢႆးၼေႃႇငိုၼ်းၼႆႉ ပဵၼ်ၸိုဝ်ႈတႄႉတႄႉၶွင်ၶႃႈၼႆႉၶႃႈၼေႃႈ။ မႄႈၶႃႈလႆႈတၢင်ႇဝႆႉပၼ် ၸဵမ်မိူဝ်ႈၵေႃႉလဵၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ၵၢၼ်ၶဝ်ႈပၢႆးမွၼ်းတႆးၼႆႉ ၶႃႈၵဵၵ်ႉၶႃႈၼေႃႈ။ ၽဵင်းၵႂၢမ်းၼႆႉ ၵဵၵ်ႉမႃးၸဵမ်မိူဝ်ႈလဵၵ်ႉ ပဵၼ်မွၵ်ႈ ၼႃႈတီႈမွၵ်ႈ 4 ၶူပ်ႇ 5 ၶူပ်ႇပုၼ်ႉၼႆႉၶႃႈၼေႃႈ။ ၵဵၵ်ႉထွမ်ႇၽဵင်းၵႂၢမ်း မီးပွႆးမီးလၢမ်း တီႈလႂ်ၵွႆးၵူႈလႂ်ၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵွၼ်ႇတီႈတေမႃးပဵၼ်ၽူႈႁွင်ႉၵႂၢမ်းၼႆႉၵေႃႈ ငၢႆႈငၢႆႈၵွၼ်ႇၶႃႈၼေႃႈ။ တၢင်းယၢပ်ႇမၼ်းၵေႃႈ မီးၼမ်ႁဵတ်းၼၼ်ၼႆၶႃႈၼေႃႈ။ ၵေႃႈ ၼႃႈတေလႆႈ ၵၢၼ်ၶဝ်ႈမႃးပဵၼ်ၽူႈႁွင်ႉၵႂၢမ်းၼႆႉၵေႃႈ မိူဝ်ႈတႄႇၸႃႉလႆႈၶဝ်ႈပၢႆးမွၼ်းတႆးၼႆႉ ပီ 2015 ၼႆၶႃႈၼေႃႈ။ ဢူၺ်းၵေႃႉၶႃႈၼေႃႈ ၸၢႆးၼေႃႇငိုၼ်း ၶဝ်ႈမႃးမိူင်းထႆးၼႆႉ ၸဵမ်မိူဝ်ႈဢသၢၵ်ႈလႆႈ 5 ၶူပ်ႇ 6 ၶူပ်ႇၼႆႉၼႆၶႃႈၼေႃႈ။ ၶႃႈၵေႃႈဢမ်ႇပေႃးတွင်းလႆႈလီၵွၼ်ႇၼေႃႈ မႃးၸဵမ်လဵၵ်ႉလဵၵ်ႉၶႃႈၼေႃႈ။ မိူဝ်ႈၵွၼ်ႇၼေႃႈ တၢင်းသုတ်းၼႆႉ ၸၢႆးၼေႃႇငိုၼ်းမႃးယူႇဝႆႉတၢင်းၶျူၼ်းပူႇရီႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ႁဵတ်းၵၢၼ်တၢင်းၶျူၼ်းပူႇရီႇၶႃႈ။ ႁဵတ်းၵၢၼ်တၢင်းၶျူၼ်းပူႇရီႇလႆႈ 14 ပီ 13 ပီၶႃႈၼေႃႈ။ ၵေႃႈၸင်ႇတိူဝ်ႉမႃးယူႇၵုင်းထဵပ်ႈလႆႈမွၵ်ႈ 2 ပီ 3 ပီဝႆႉၶႃႈၼေႃႈ။ ဢေႃႈၶႃႈၼေႃႈ မႃးမိူင်းထႆးၸဵမ်မိူဝ်ႈ 5-6 ၶူပ်ႇၼႆႉ လႆႈမႃးၶိုၼ်ႈႁူင်းႁဵၼ်းဝႆႉၼႆၶႃႈၼေႃႈ။ ႁူင်းႁဵၼ်းဝႆႉတၢင်းၶျူၼ်းပူႇရီႇပုၼ်ႉၼႆၶႃႈၼေႃႈ။ ယူႇဢၼုပၢၼ်း 0 ၼႆႉ ၸူပ်းၼႆႉ ၸူပ်း ပေႃး 5 ၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၸၢႆးၼေႃႇငိုၼ်းႁဵၼ်းၸူပ်းၶႃႈၼေႃႈ။ ယဝ်ႉၵေႃႈမႃးႁဵတ်းၵၢၼ်ၸွႆႈပေႃႈၸွႆႈမႄႈၼႆၶႃႈၼေႃႈ။ ၸွႆႈပေႃႈၸွႆႈမႄႈ ၸၢႆးၼေႃႇငိုၼ်းႁဵတ်းၵၢၼ်လဵင်ႉမူၼႆၶႃႈၼႃႇ။ မိူဝ်ႈၵွၼ်ႇၼႆႉ ႁဵတ်းၵၢၼ်လဵင်ႉမူၼႆႉ ၶၢဝ်းတၢင်း 5 ပီ 6 ပီယူႇၶႃႈၼေႃႈ။ ယဝ်ႉၵေႃႈ တႄႇတႄႇမႃးၵေႃႈ လိူမ်ႈသိုၵ်းသႃပၢႆးမွၼ်းတႆး လိၵ်ႈတႆးၵေႃႈ ႁဵၼ်းဢဝ်ၵွႆးၼႆၶႃႈၼေႃႈ။ ႁဵၼ်းပဵၼ်လိၵ်ႈသွင်ၽႃႇသႃႇၼႆၶႃႈၼေႃႈ။ ႁဵၼ်းဢဝ်ၵဵၵ်ႉထွမ်ႇၵႂၢမ်း ၽိုၵ်းၵီႇတႃႇ ယိပ်းတိင်ႇၵေႃႈ လိူမ်ႈတႅမ်ႈပဵၼ်ၽဵင်းၵႂၢမ်းမႃး ၵမ်းဢိတ်းၵမ်းဢိတ်းၼႆၶႃႈၼေႃႈ။ ယဝ်ႉၵေႃႈ လိူမ်ႈသူင်ႇႁဵတ်းတူၼ်းတရီးၼႆၶႃႈၼေႃႈ။ ၵႂၢမ်းမႂ်ႇ ၸၢႆးၼေႃႇငိုၼ်းၵေႃႈ မီးဝႆႉထႅင်ႈယူႇတင်းၼမ်ၼႆၶႃႈၼေႃႈ။ မီးဝႆႉထႅင်ႈလၢႆႁူဝ်ၼႆၶႃႈၼေႃႈ။ တွၼ်ႈတႃႇတေႁွင်ႉဢွၵ်ႇမူၼ်ႈၸႂ်ပၼ် ဢူၺ်းၵေႃႉပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ယဝ်ႉၵေႃႈ ထႃႈဢွၵ်ႇဝႃႇၼႆႉ ၸၢႆးၼေႃႇငိုၼ်းၵေႃႈ တေႁဵတ်းၵႂၢမ်းထိူင်းဢွၵ်ႇထႅင်ႈၼိုင်ႈပုၵ်ႈၼႆၶႃႈၼေႃႈ။ ပၼ်ပီႈၼွင်ႉႁဝ်းၶဝ် လႆႈထွမ်ႇလႆႈငိၼ်းၵၼ်ၼႆၶႃႈၼေႃႈ။ ၸိုဝ်ႈၵႂၢမ်းတီႈတေႁဵတ်းဢွၵ်ႇ ပေႃးလင်ဢွၵ်ႇဝႃႇၼႆႉ လႆႈမီးႁူဝ်ၶေႃႈၵႂၢမ်းဝႆႉဝႃႈ ပၢၼ်ၵေႃႉသုမ်းႁၵ်ႉၼႆႉၶႃႈၼေႃႈ၊ ပဵၼ်ၵႂၢမ်းသဝ်ႈ ၵႂၢမ်းထိုင် ၵႂၢမ်းဢူၵ်းႁၵ်ႉႁႂ်ႈၼၼ်ၼေႃႈ။ မိူၼ်ၸိူင်ႉဝႃႈ ၵႂႃႇလၵ်ႉႁၵ်ႉမေးပိူၼ်ႈႁႂ်ႈၼၼ်ၼႆႉၶႃႈၼေႃႈ၊ ပိူၼ်ႈၵေႃႈမီးၸဝ်ႈၶွင်ယူႇယဝ်ႉၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ ယႃႇလိုမ်းပႂ်ႉတိတ်းတၢမ်းတူၺ်း ၼႂ်းၼိူဝ်ႉၵႂၢမ်းဢၼ်တႄႉမၼ်းၼႆႉၶႃႈၼေႃႈ။ ဢမ်ႇပေႃးဝႃႈယဝ်ႉၶႃႈၼေႃႈ၊ ဝႆႉၵေႃႈၶႃႈ။ တွၼ်ႈတႃႇတေတႅမ်ႈၵႂၢမ်းလႆႈၼိုင်ႈႁူဝ်ၼႆႉၵေႃႈ ၼိုင်ႈပုၵ်ႈၼႆႉၵေႃႈ မၼ်းငၢႆႈငၢႆႈၼႆႉၶႃႈၼေႃႈ။ တႅမ်ႈၵႂၢမ်းၼႆႉၵေႃႈ သဵင်လင်ၵေႃႈဢမ်ႇလႆႈၼႆႉၶႃႈၼေႃႈ။ ႁဝ်းမႃးႁဵတ်းၵၢၼ်ပဵၼ်လုၵ်ႈၼွင်ႉပိူၼ်ႈ ယူႇႁွင်ႈၸပ်းၵၼ်ၼႆႉၶႃႈၼေႃႈ။ တႃႇတေတႅမ်ႈၵႂၢမ်းလႆႈၼိုင်ႈႁူဝ်ၼႆႉ ပေႃးႁဝ်းဢမ်ႇတႅမ်ႈသဵင်လင်ၼႆၵေႃႈ ဢၼ်ပဵၼ်ဢႃႇရူမ်ႇမၼ်းၵေႃႈဢမ်ႇလႆႈၼႆႉၶႃႈၼေႃႈ ပီႈၼွင်ႉၶႃႈ။ ယဝ်ႉၵေႃႈ တႃႇတေလႆႈၼိုင်ႈႁူဝ်ၼႆႉ မၼ်းယၢပ်ႇယၢမ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တႃႇတေ မိူဝ်ႈၵူႈပွၵ်ႈၼႆႉ တႃႇတေႁဵတ်းၵႂၢမ်းဢွၵ်ႇၼိုင်ႈပုၵ်ႈၼႆႉ လႆႈၵဵပ်းငိုၼ်းၼႆႉၶႃႈၼေႃႈ၊ 2 လိူၼ်ၼႆႉ ၸင်ႇၵွႆႈႁဵတ်းလႆႈၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵဵပ်းဝႆႉ ၼိုင်ႈပွၵ်ႈၼႆႉ ငိုၼ်းလိူၼ်ဢွၵ်ႇၼိုင်ႈဝိၵ်ႉ 500 500 ၼႆႉၵေႃႈ တေႃႇတေၵဵပ်းဢွၵ်ႇလႆႈၼႆႉ မၼ်းယၢပ်ႇၼႆႉၶႃႈၼေႃႈ။ တႃႇတေမႃးၸူးၵၼ် ၼိုင်ႈပုၵ်ႈ 2,000 ပၢႆပၢႆၼႆႉၶႃႈၼေႃႈ။ လွင်ႈယၢပ်ႇၽိုတ်ႇၼႆႉၵေႃႈ တေမီးဝႆႉၼမ်ယူႇၶႃႈၼေႃႈ။ ပၢၼ်ပဵၼ်လုၵ်ႈၼွင်ႉပိူၼ်ႈၵေႃႈ တႃႇတေႁဵတ်းၽဵင်းၵႂၢမ်းဢွၵ်ႇမႃးၼႆႉၵေႃႈ မၼ်းငၢႆႈငၢႆႈၼႆႉၶႃႈၼေႃႈ။ မၢင်ပွၵ်ႈႁဝ်းႁဵတ်းၵၢၼ်ယူႇၵေႃႈ ၵႃႈလႆႈလႃးယုတ်းသေဝၼ်းၼိုင်ႈၵေႃႈ သုမ်းၵၢၼ်သုမ်းငၢၼ်းၼႆႉၶႃႈၼေႃႈ။ တွၼ်ႈတႃႇတေၵႂႃႇထၢႆႇ MV ႁဵတ်းၽဵင်း ဢတ်းသဵင် ၼိုင်ႈပုၵ်ႈၼိုင်ႈႁူဝ်ၼႆႉၶႃႈၼေႃႈ မၼ်းဢမ်ႇငၢႆႈငၢႆႈၶႃႈၼေႃႈ။ မၢင်ပွၵ်ႈၵေႃႈ လွင်ႈၵၢၼ်ထၢႆႇ MV ၸိူဝ်းၼႆႉၵေႃႈ လႆႈဢႃးၵူဝ်း ဢူၺ်းၵေႃႉဢူၺ်းသေႇဢဝ်ၼႆႉၶႃႈၼေႃႈ။ မၢင်ပွၵ်ႈၵေႃႈ ငိုၼ်းမၼ်းဢမ်ႇပေႃး ငူပ်ႉမၼ်းဢမ်ႇပေႃး ႁဵတ်းၼႆၼႆႉၶႃႈၼေႃႈ။ ၵေႃႈ လွင်ႈယၢပ်ႇၼႆႉၵေႃႈ မီးတင်းၼမ်ယူႇၶႃႈၼေႃႈ ဢူၺ်းၵေႃႉၶဝ်ၶႃႈၼေႃႈ။ မၢင်ၵေႃႉႁဵတ်းဢွၵ်ႇၵႂႃႇယဝ်ႉၵေႃႈ တေၺႃးပိူၼ်ႈသေႇပိူၼ်ႈၼႄးၵမ်ႈၼမ်ၼႆႉၵေႃႈ ၺႃးမႃးၼမ်ၼႃႇၶႃႈ။ ယဝ်ႉၵေႃႈ ၵႂၢမ်းပုၵ်ႈဢွၼ်တၢင်းသုတ်းႁဝ်းၼႆႉ တေမီးဢူၺ်းၵေႃႉယူႇၵေႃႉၼိုင်ႈၼႆႉၶႃႈၼေႃႈ။ ႁဝ်းႁူႉၸၵ်းၵၼ်မႃးၼႆႉ မိုတ်ႈၵိုဝ်းၵၼ် တႄႇမိူဝ်ႈပီ 2019 ၼႆႉၶႃႈၼေႃႈ။ ၵႂၢမ်းၶႃႈဢွၼ်တၢင်းသုတ်း ႁၵ်ႉမႅၼ်ႈသၢဝ်ၵုၼ်ႁဵင်ၼႆႉ လႆႈဢႃးၵူဝ်းၶဝ်ထၢႆႇပၼ်ၼႆႉၶႃႈၼေႃႈ။ ဢူၺ်းၵေႃႉၵေႃႉၼၼ်ႉလႄႈ မီးၸိုဝ်ႈသဵင်ဝႆႉဝႃႈ ၸၢႆးလႅင်း ၵုၼ်ပၢင်ၵုၼ်ၶူင်းၼႆႉၶႃႈၼေႃႈ။ ၼၼ်ႉတေယၢမ်ႈႁူႉၸၵ်း ၼၼ်ႉတေယၢမ်ႈႁၼ်ၶဝ်ယူႇၼႆႉၶႃႈၼေႃႈ။ ၵႂႃႇတၢင်းလႂ်ၵေႃႈ ၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ၵွႆးၵူဝ်ဢမ်ႇလႆႈၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မိူဝ်ႈလဵဝ် ၸၢႆးၼွင်ငိုၼ်းၵေႃႈ ႁပ်ႉထၢႆႇ MV ၼႆႉၶႃႈၼေႃႈ။ ယဝ်ႉၵေႃႈ မီးဢူၺ်းၵေႃႉလၢႆလၢႆၵေႃႉၵေႃႈ ႁပ်ႉထၢႆႇမိူၼ်ၵၼ်ၼႆႉၶႃႈၼေႃႈ။ လုၼ်ႈပီႈ ယဝ်ႉၵေႃႈ ဢူၺ်းၵေႃႉႁေၼႆႉၶႃႈၼေႃႈ ဢၼ်တီႈႁပ်ႉထၢႆႇ MV ယူႇတီႈၵုင်းထဵပ်ႈၼႆႉၶႃႈၼေႃႈ။ တေမီးပီႈၸၢမ်ဢွၼ်ႇဝၼ်းၼႆႉၶႃႈၼေႃႈ ၸဝ်ႈၶွင်ၶျွင်ႈ ဝၼ်းမိဝ်းသိၵ်ႉ ရႅၵ်ႉၶွတ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ၸၢႆးလႅင်း ၵုၼ်ပၢင်ၵုၼ်ၶူင်းၼႆႉၶႃႈၼေႃႈ။ ၵေႃႈသင်ဝႃႈ မီးဢူၺ်းၵေႃႉၶဝ်ၵေႃႉလႂ် ပဵၼ်ၽူႈႁွင်ႉၵႂၢမ်း သူၼ်ၸႂ်ၶႂ်ႈထၢႆႇ MV ပၢႆးမွၼ်းတႆးၼႆႉၵေႃႈ ၵပ်းသိုပ်ႇမႃးလႆႈၼႆႉၶႃႈၼေႃႈ တီႈၾဵတ်ႉပုၵ်ႉ သူၼ်ႇတူဝ်ၼႆႉၶႃႈၼေႃႈ ၵပ်းသိုပ်ႇမႃးလႆႈၼႆႉၶႃႈ။ ၶႃႈၸၢႆးၼွင်ငိုၼ်း ပီၼႆႉလႆႈဢသၢၵ်ႈ 21 ယဝ်ႉၼႆႉၶႃႈၼေႃႈ ဢသၢၵ်ႈလႆႈ 21 ယဝ်ႉၶႃႈၼေႃႈ။ မၢင်ၵေႃႉၵေႃႈ တေတူၺ်းၼႃႈဝႃႈ ၸၢႆးၼွင်ငိုၼ်းၼႆႉ ႁၢင်ႈပေႉထဝ်ႈၼႆႉၶႃႈၼေႃႈ။ တႄႉတႄႉတႄႉ ဢသၢၵ်ႈတႄႉတႄႉၶႃႈ လႆႈ 21 ၼႆႉၶႃႈၼေႃႈ 21 တဵမ်ပီၼႆႉၼႆႉၶႃႈၼေႃႈ။ ဝၼ်းၵိူတ်ႇတႄႉ လႆႈမိူဝ်ႈလိူၼ် 4 ၵူၺ်းၼႆႉၶႃႈၼေႃႈ။ တိုဝ်ႉလႆႈ 21 ၵူၺ်းၼႆႉၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈၼေႃႈ ၵေႃႈတေမီးဢူၺ်းၵေႃႉလၢႆလၢႆၵေႃႉၶဝ် ၵႆႉၵႆႉထၢမ်မႃးၼႆႉၶႃႈၼေႃႈ။ ၸၢႆးၼွင်ငိုၼ်းၼႆႉ မီးၸူႉယဝ်ႉႁႃႉ၊ ၸွင်ႇပၢၼ်မီးၸူႉယဝ်ႉႁႃႉၼႆ။ ဢၼ်ၼၼ်ႉၵေႃႈ ပဵၼ်ပေႃႈႁၢင်ႉႁႃႉၼႆၶႃႈၼေႃႈ။ ၸၢႆးၼွင်ငိုၼ်းမီးယဝ်ႉၶႃႈၼေႃႈ၊ မီးဝႆႉယဝ်ႉၼႆၶႃႈၼေႃႈ၊ မီးၸူႉယဝ်ႉၼႆၶႃႈၼေႃႈ။ တႄႉၵေႃႈ ဢမ်ႇပေႃးသူႈလႆႈပိုတ်ႇတူဝ်ၼႆၶႃႈၼေႃႈ။ မၢင်ပွၵ်ႈၵေႃႈ ၸၢႆးၼွင်ငိုၼ်းၵေႃႈ ႁဵတ်းၵၢၼ်ႁေၼႆၶႃႈၼေႃႈ၊ ဢမ်ႇပေႃးလႆႈထၢႆႇႁၢင်ႈၸွမ်းၵၼ်၊ ဢမ်ႇပေႃးလႆႈပႅပ်ႇ မီးၶႅပ်းႁၢင်ႈ ယၢင်ႇႁၢင်ႈလီႁၢင်ႈလီၸွမ်းၵၼ်ၼႆၶႃႈၼေႃႈ။ ဢူၺ်းၵေႃႉၵေႃႈ မၢင်ၵေႃႉတႄႉၵေႃႈ ဢမ်ႇလႆႈႁူႉၼႆၶႃႈၼေႃႈ။ ၸၢႆးၼွင်ငိုၼ်းၵေႃႈ မီးၸူႉၼႆၶႃႈၼေႃႈ။ ဢမ်ႇပေႃးဝႃႈၶႃႈၼေႃႈ၊ တေမီးပႃးၸဝ်ႈတူဝ်ၼွႆႉၼႆၶႃႈၼေႃႈ၊ ဢမ်ႇပေႃးဝႃႈယဝ်ႉၶႃႈ။ ဢၼ်ပဵၼ်လွင်ႈၸၢႆးၼွင်ငိုၼ်းၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢမ်ႇႁိုင်ဢမ်ႇၼၢၼ်းၵေႃႈ ၶႃႈၵေႃႈတေႁဵတ်းၽဵင်းၵႂၢမ်းဢွၵ်ႇမႃးပၼ် ဢူၺ်းၵေႃႉပီႈၼွင်ႉၶဝ်ယူႇတႃႇသေႇၼႆၶႃႈၼေႃႈ။ ယႃႇလိုမ်းပႂ်ႉပၼ်ႁႅင်းၵၼ်လႆႈတၢင်းၶျွင်ႈ ဝၼ်းမိဝ်းသိၵ်ႉ ရႅၵ်ႉၶွတ်ႉ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၸၢႆးၼွင်ငိုၼ်းၵေႃႈ မီးၵႃႈၼႆႉၵူၺ်းယဝ်ႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။